ႁဵၼ်းလိၵ်ႈတႆးဢွၼ်ႊလၢႆႊ ၼႂ်းယူႇထုပ်ႉၼႆႉၶႃႈၼေႃႈ ၼႂ်းတွၼ်ႈတီႈ 45 ၼႆႉၶႃႈ เรียนภาษาไทยใหญ่ ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းမႃးတူၺ်းၶႃႈၼေႃႈ။ ၵေႃႈဢွၼ်တၢင်းပိူၼ်ႈၼႆႉ ႁဝ်းတေလႆႈႁဵၼ်းၼႆႉၵေႃႈ ပဵၼ်တူဝ်သဵင် ဢေ တၢင်ႇ င ၽႅတ်ႈၵၼ် ဢၼ်မၼ်းၵေႃႈ သရႃႉဢေ ၶႃႈၼေႃႈ ငေႃးငူး သၵူတ်ႇၼႆႉၶႃႈၼေႃႈ ၵေႃႈပဵၼ် ဢႃႉ ဢေ တၢင်ႇ င ၽႅတ်ႈၼႆႉၶႃႈၼေႃႈ လွၵ်းလၢႆးၵၢၼ်ပွင်ၶႃႈ။ ဢေႃႈၶႃႈ ႁဝ်းမႃးတူၺ်းၶႃႈၼေႃႈ ၵေႃႈပဵၼ်တူဝ်သဵင် သႃႉ ဢေ တၢင်ႇ င ၽႅတ်ႈၼႆႉၵေႃႈပဵၼ် သႃႉ ဢေ တၢင်ႇ င ၽႅတ်ႈ သဵင်ၼႆႉၶႃႈၼေႃႈ သႃႉ ဢေ တၢင်ႇ င ၽႅတ်ႈ သဵင်ၼႆႉၶႃႈ။ ထႅင်ႈဢၼ်ၼိုင်ႈၵေႃႈပဵၼ် ႁႃႉ ဢေ တၢင်ႇ င ၽႅတ်ႈ ႁဵင်ၼႆႉၶႃႈၼေႃႈ။ ႁဵင်တူဝ်ၼႆႉၵေႃႈ မီးတီႈပွင်ႇဝႃႈ 1000 ဝၢတ်ႇၼႆႉၶႃႈၼေႃႈ။ ၸိူင်ႉၼင်ႇဝႃႈ 1000 ၼႆႉၵေႃႈ ပွင်ႇဝႃႈ 1000 ၼႆႉၶႃႈ။ သဵင်တူဝ်ၼႆႉၵေႃႈ ၸိူင်ႉၼင်ႇဝႃႈ ပဵၼ်သဵင်လၢတ်ႈ သဵင်ၽဵင်း သဵင်ၵႂၢမ်းၼႆႉၵေႃႈလႆႈၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ႁဝ်းမႃးပွင်သႂ်ႇၸွမ်းတူဝ် ဝၼ်ႇၼယုၵ်ႉမၼ်း ဢမ်ႇၼၼ်ၵေႃႈ တူဝ်သဵင် တူၼ်းသဵင်မၼ်းၼႆႉၶႃႈၼေႃႈ။ ဢေႃႈၶႃႈ ဢဝ်မႃးတူၺ်းၶႃႈၼေႃႈ ၵေႃႈပဵၼ် သႃႉ ဢေ တၢင်ႇ င ၽႅတ်ႈ သဵင်ၼႆႉၶႃႈ။ ဢၼ်ၼႆႉၵေႃႈ ပဵၼ်တူဝ်သဵင် သဵင်ပဝ်ႇၶႃႈၼေႃႈ ဢမ်ႇၼၼ်ၵေႃႈ သဵင်သႃမၼ်ႇၶႃႈၼေႃႈ သဵင်ပဝ်ႇၼႆႉၶႃႈ။ ဢေႃႈၶႃႈ ၼႆႉၵေႃႈ ပဵၼ်တူဝ်သဵင်ယၵ်းၼႆႉၶႃႈၼေႃႈ သႃႉ ဢေ တၢင်ႇ င ၽႅတ်ႈ သဵင် ယၵ်း သဵင်ႇၼႆႉၶႃႈ။ ဢေႃႈၶႃႈ ၼႆႉၵေႃႈ ပဵၼ်တူဝ်သဵင်ယၵ်းၸမ်ႈၼႆႉၶႃႈၼေႃႈ သႃႉ ဢေ တၢင်ႇ င ၽႅတ်ႈ သဵင် ယၵ်းၸမ်ႈ သဵင်ႈၼႆႉၶႃႈၼေႃႈ ယၵ်းၸမ်ႈ သဵင်ႈ။ သဵင်ၸမ်ႈၼႃႈၼႆႉၶႃႈၼေႃႈ ၵေႃႈပဵၼ်တူဝ်သဵင် သႃႉ ဢေ တၢင်ႇ င ၽႅတ်ႈၶႃႈၼေႃႈ င ၽႅတ်ႈတူဝ်ၼႆႉၶႃႈ သဵင်ၸမ်ႈၼႃႈ သဵင်ႈၼႆႉၶႃႈ ဢၢၼ်ႇဝႃႈ သဵင်ႈၼႆႉၶႃႈ။ ဢေႃႈၶႃႈ ၼႆႉၵေႃႈ ပဵၼ်တူဝ်သဵင်ၸမ်ႈတႂ်ႈၼႆႉၶႃႈၼေႃႈ သဵင်ၸမ်ႈတႂ်ႈတူဝ်ၼႆႉၵေႃႈ ပဵၼ် သႃႉ ဢေ တၢင်ႇ င ၽႅတ်ႈ သဵင် ၸမ်ႈတႂ်ႈ သဵင်ႈၼႆႉၶႃႈ ၸမ်ႈတႂ်ႈ သဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ပဵၼ်တူဝ်သဵင်ယၵ်းၶိုၼ်ႈၼႆႉၶႃႈၼေႃႈ ၵေႃႈပဵၼ်တူဝ်သဵင် သႃႉ ဢေ တၢင်ႇ င ၽႅတ်ႈ သဵင် ယၵ်းၶိုၼ်ႈၵေႃႈ ပဵၼ် သဵင်ၼႆႉၶႃႈၼေႃႈ။ ၵေႃႈသဵင်ပဝ်ႇၵေႃႈ ၼႆႉၵေႃႈ ငၢႆႈငၢႆႈၵၼ်ၶႃႈၼေႃႈ ပႃးသဵင်ယၵ်းၶိုၼ်ႈၼႆႉၶႃႈ။ ဢေႃႈၶႃႈ ၵေႃႈပဵၼ် သဵင် သဵင်ႇ သဵင်ႈ သဵင်ႊ သဵင်ႉ သဵင် ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တူဝ်သဵင် တူၼ်းသဵင်မၼ်းၸွမ်းၼႆၶႃႈၼေႃႈ ယဝ်ႉၵေႃႈ လွၵ်းလၢႆးၵၢၼ်ပွင်ၼႆၶႃႈ။ ဢေႃႈၶႃႈ ႁဝ်းတေလႆႈၶဝ်ႈသူႇ တွၼ်ႈသွၼ် တွၼ်ႈၽိုၵ်းလူ ၼႂ်းတွၼ်ႈတီႈ 45 ၼႆၶႃႈၼေႃႈ။ ဢေႃႈၶႃႈ တူဝ်တီႈၼိုင်ႈ ဢၼ်ႁဝ်းတေလႆႈႁဵၼ်းၼႆႉၵေႃႈ ပဵၼ်တူဝ်သဵင်ၶႃႉၶႃႈၼေႃႈ။ ၶႃႉ ၶႃႉ ဢၢၼ်ႇဝႃႈ ၶႃ ၼႆၶႃႈၼေႃႈ။ တူဝ်သဵင်ၼၼ်ႉၵေႃႈ ပဵၼ်တူဝ်သဵင် ဢႃ ၼႆၵေႃႈလႆႈၶႃႈၼေႃႈ။ ၸိူင်ႉၼင်ႇဝႃႈ ၶႃႉ ၶႃႉ ၶႃ ၵႃႉ ဢေ တၢင်ႇ င ၽႅတ်ႈ ၵဵင် ၸမ်ႈၼႃႈၵေႃႈ ပဵၼ် ၵဵင်း ၼႆၶႃႈၼေႃႈ။ ဢၢၼ်ႇဝႃႈ ၶႃၵဵင်း ၼႆၶႃႈၼေႃႈ။ ၶႃၵဵင်း တူဝ်ၼႆႉၵေႃႈ မီးတီႈပွင်ႇပဵၼ် ตะแกรง ၼႆၶႃႈၼေႃႈ။ ၼၼ်ႉၵေႃႈပဵၼ် လဵၵ်းတီႈပိူၼ်ႈဢဝ်မႃးဝၢင်းမေႃႈႁုင်ၶဝ်ႈႁုင်ၽၵ်းၼၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၼိုင်ႈၵေႃႈ ပဵၼ်တူဝ်သဵင်ၽႃႉၶႃႈ။ ၽႃႉ ဢေ တၢင်ႇ င ၽႅတ်ႈ ၽဵင် ယၵ်း ၽဵင်ႇ ၼႆၶႃႈၼေႃႈ။ ယၵ်း ၽဵင်ႇ။ ပႃႉ ဢေ တၢင်ႇ င ၽႅတ်ႈ ပဵင် ၸမ်ႈၼႃႈၵေႃႈ ပဵၼ် ပဵင်း ၼႆၶႃႈၼေႃႈ။ ဢၢၼ်ႇဝႃႈ ၽဵင်ႇပဵင်း ၼႆၶႃႈ။ ၽဵင်ႇပဵင်း တူဝ်ၼႆႉ ပေႃးမႃးတူၺ်းၼႆ ၽဵင်ႇ တူဝ်ၼႆႉၵေႃႈ ၸိူင်ႉၼင်ႇဝႃႈ မၼ်းထဝ်ႈၵၼ်ၼၼ်ႉၶႃႈၼေႃႈ၊ မၼ်းတၢင်ႇၵၼ် မၼ်းၵႃႈၵၼ်ၼႆၶႃႈ။ ပဵင်း တူဝ်ၼႆႉၵေႃႈ မၼ်းပဵင်းပဵင်းၼၼ်ႉၶႃႈၼေႃႈ။ ၵူၺ်းၵႃႈ ၼႂ်းၼႆႉၵေႃႈ ၶဝ်သႂ်ႇဝႆႉဝႃႈ ထဝ်ႈၵၼ် ၼႆၵေႃႈလႆႈၶႃႈၼေႃႈ။ ဢေႃႈၶႃႈ တူဝ်သဵင် သႃႉ ဢေ တၢင်ႇ င ၽႅတ်ႈ သဵင် ယၵ်းၸမ်ႈ သဵင်ႈ။ သႃႉ ဢေ တၢင်ႇ င ၽႅတ်ႈ သဵင် ယၵ်းၸမ်ႈ သဵင်ႈ ၶႃႈၼေႃႈ။ သွင်တူဝ်ၼႆႉၵေႃႈ ဢၢၼ်ႇဢွၵ်ႇမိူၼ်ၵၼ်ၶႃႈ ၵေႃႈပဵၼ် သဵင်ႈ သဵင်ႈ ၼႆၶႃႈၼေႃႈ။ သဵင်ႈ သဵင်ႈ တူဝ်ၼႆႉ ပွင်ႇဝႃႈ သဵင်ႈ ၵေႃႈပွင်ႇဝႃႈ หมด ၵေႃႈလႆႈၶႃႈၼေႃႈ။ ၵူၺ်းၵႃႈဝႃႈ သဵင်ႈ သဵင်ႈ ၼႆႉၵေႃႈ မီးတီႈပွင်ႇဝႃႈ ทั้งหมด ၼႆၶႃႈၼေႃႈ။ หมายถึง တင်းသဵင်ႈ ၼႆၶႃႈၼေႃႈ။ หมายถึง တင်းသဵင်ႈ ၵေႃႈပွင်ႇဝႃႈ ทั้งหมด ၼႆၵေႃႈလႆႈၶႃႈ။ ၵႃႉ တၢင်ႇ ၶႃႈၼေႃႈ။ တူဝ်သဵင်ၼႆႉ ပဵၼ်တူဝ်သဵင် ဝႃႉ တၢင်ႇ ၶႃႈၼေႃႈ။ ၵႃႉ တၢင်ႇ င ၽႅတ်ႈ ၵိၼ် ၼႃႉ မ ၽႅတ်ႈ ၼမ် ၸမ်ႈတႂ်ႈ ၼမ်ႉ ၼႃႉ ဢေ တၢင်ႇ ၼ ၽႅတ်ႈ င ၽႅတ်ႈ ၶႃႈၼေႃႈ။ ၼဵင်ႇ ယၵ်းၸမ်ႈ ၼဵင်ႈ ၼႆၶႃႈ။ ၵေႃႈဢၢၼ်ႇဝႃႈ ၵိၼ်ၼမ်ႉၼဵင်ႈ ၼႆၶႃႈၼေႃႈ။ ၵိၼ် တူဝ်ၼႆႉၵေႃႈ မီးဝႆႉတီႈပွင်ႇဝႃႈ ၵိၼ် ၶႃႈၼေႃႈ။ ၵူၺ်းၵႃႈ ပေႃးဝႃႈၼႂ်းလိၵ်ႈထႆးၼႆႉၵေႃႈ ၸွမ်းၼင်ႇတီႈႁဝ်းႁူႉၵၼ်ၶႃႈၼေႃႈ။ ပေႃးၵိၼ်ၼမ်ႉၼႆ ပိူၼ်ႈတေၸႂ်ႉၵႂၢမ်းဝႃႈ ดื่ม ၼႆၶႃႈၼေႃႈ။ ၵူၺ်းၵႃႈ ပေႃးၵိၼ်ၶဝ်ႈၼႆ ပိူၼ်ႈႁွင်ႉဝႃႈ ၵိၼ်ၵေႃႈလႆႈ ဢမ်ႇၼၼ် ทาน ၼႆၵေႃႈလႆႈၶႃႈၼေႃႈ။ ၵိၼ်ၼမ်ႉၼဵင်ႈၼႆၵေႃႈ ႁဝ်းသႂ်ႇဝႆႉဝႃႈ ดื่มน้ำชา ၼႆၵေႃႈလႆႈၶႃႈၼေႃႈ။ ดื่มน้ำชา ၼႆၶႃႈ။ ဢေႃႈၶႃႈ ထႅင်ႈဢၼ်ၼိုင်ႈၵေႃႈ ပဵၼ်တူဝ် လႃႉ ဢေ တၢင်ႇ င ၽႅတ်ႈ လဵင် ၶႃႈၼေႃႈ။ ၸမ်ႈတႂ်ႈ လဵင်ႉ ဢႃႉ တၢင်ႇ မ ၽႅတ်ႈ ဢိမ် ယၵ်း ဢိမ်ႇ ၼႆၶႃႈၼေႃႈ။ ဢၢၼ်ႇဝႃႈ လဵင်ႉဢိမ်ႇ ၼႆၶႃႈ။ လဵင်ႉဢိမ်ႇ တူဝ်ၼႆႉၵေႃႈ မီးတီႈပွင်ႇဝႃႈ လဵင်ႉ တူဝ်ၼႆႉ ပွင်ႇဝႃႈ เลี้ยง ၶႃႈၼေႃႈ။ เลี้ยง ၼႆၶႃႈ။ อิ่ม တူဝ်ၼႆႉၵေႃႈ ပွင်ႇဝႃႈ ဢိမ်ႇမိူၼ်ၵၼ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်ၵေႃႈ เลี้ยงอิ่ม ၼႆၵေႃႈ ပွင်ႇဝႃႈ လဵင်ႉဢိမ်ႇ ၼႆၶႃႈၼေႃႈ။ ဢႃႉ ဝႃႉၽႅတ်ႈ ဢဝ်၊ ၵႃႉ ဢေတၢင်ႇ ငႃႉၽႅတ်ႈ ၸမ်ႈၼႃႈ ၵဵင်း၊ မႃႉၶႄႇ မႃ ၶႃႈၼေႃႈ ၸမ်ႈၼႃႈ မႃး၊ တႃႉ မႃႉၽႅတ်ႈ တမ် ၸမ်ႈၼႃႈ ၶႃႈၼေႃႈ ၵေႃႈပဵၼ် တမ်း ၼႆၶႃႈ။ ဝႃႉ ၵၢႆႇၶိုၼ်း ၸမ်ႈတႂ်ႈ ဝႆႉ ၼႆၶႃႈ။ ဢၢၼ်ႇဝႃႈ ဢဝ်ၵဵင်းမႃးတမ်းဝႆႉ ၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈ ဢဝ် တူဝ်ၼႆႉၵေႃႈ မီးတီႈပွင်ႇဝႃႈ ဢဝ် ၼႆၶႃႈၼေႃႈ။ ၵဵင်း တူဝ်ၼႆႉၵေႃႈ ၸွမ်းၼင်ႇတီႈႁဝ်းလႆႈႁဵၼ်းမႃး ပဵၼ် ตะเกรง ၼႆၶႃႈၼေႃႈ။ မႃး တူဝ်ၼႆႉ ပွင်ႇဝႃႈ မႃး၊ တမ်း တူဝ်ၼႆႉၵေႃႈ ၸိူင်ႉၼင်ႇဝႃႈ ဢဝ်မႃးဝၢင်းဝႆႉ ၼႆၶႃႈၼေႃႈ။ ဝႆႉ တူဝ်ၼႆႉၵေႃႈ ပွင်ႇဝႃႈ ဝႆႉ မိူၼ်ၵၼ်ၶႃႈၼေႃႈ။ ၶႃႈ ၵႃႉ တိုတ်ႉသွင် ၼႃႉၽႅတ်ႈ ၵူၼ် ၸမ်ႈၼႃႈ ၵူၼ်း ၼႆၶႃႈ။ ၼႃႉ တိုတ်ႉ မႃႉၽႅတ်ႈ ၼုမ် ယၵ်း ၼုမ်ႇ ၼႆၶႃႈၼေႃႈ။ ၼႃႉ ၵၢင်းၵိင်း ၼႂ် ၸမ်ႈၼႃႈ ၼႂ်း၊ ဝႃႉ ဢေတၢင်ႇ ငႃႉၽႅတ်ႈ ဝဵင် ၸမ်ႈၼႃႈၵေႃႈ ပဵၼ် ဝဵင်း ၼႆၶႃႈၼေႃႈ။ ႁႃႉ ဝႃႉၽႅတ်ႈ ႁဝ် ၸမ်ႈၼႃႈၵေႃႈ ပဵၼ် ႁဝ်း ၼႆၶႃႈ။ ဢၢၼ်ႇဝႃႈ ၵူၼ်းၼုမ်ႇၼႂ်းဝဵင်းၶဝ် ၼႂ်းဝဵင်းႁဝ်း ၼႆၶႃႈၼေႃႈ။ ၵူၼ်းၼုမ်ႇၼႂ်းဝဵင်းႁဝ်း ၼႆၶႃႈ။ ဢေႃႈၶႃႈ ပေႃးမႃးတူၺ်းၼႆ ၵူၼ်းၼုမ်ႇ တူဝ်ၼႆႉၵေႃႈ မီးတီႈပွင်ႇဝႃႈ ပဵၼ် วัยรุ่น ၼႆၵေႃႈလႆႈၶႃႈၼေႃႈ။ วัยรุ่น ၼႆၶႃႈ။ ၼႂ်းဝဵင်းၵေႃႈ ၸိူင်ႉၼင်ႇဝႃႈ ၼႂ်းတူဝ် จังหวัด ၵေႃႈလႆႈ ၼႂ်းမိူင်းၵေႃႈလႆႈၶႃႈၼေႃႈ။ ၼႂ်းတူဝ် จังหวัด ၼႂ်းမိူင်းၵေႃႈလႆႈ။ ႁဝ်း တူဝ်ၼႆႉ ပွင်ႇဝႃႈ เรา ၼႆၶႃႈၼေႃႈ။ ဢေႃႈၶႃႈ ၽႃႉ ႁွႆႈ မႃႉၽႅတ်ႈ ၽွမ် ၼႆၶႃႈၼေႃႈ။ ၸမ်ႈတႂ်ႈၵေႃႈ ပဵၼ် ၽွမ်ႉ ၼႆၶႃႈ။ ၽွမ်ႉ သႃႉ ဢေတၢင်ႇ ငႃႉၽႅတ်ႈ သဵင်၊ ၵႃႉ ၼႃႉၽႅတ်ႈ ၵၼ်၊ သႃႉ ဢေတၢင်ႇ ငႃႉၽႅတ်ႈ သဵင် ယၵ်းၸမ်ႈ သဵင်ႈ၊ သႃႉ ဢေတၢင်ႇ ငႃႉၽႅတ်ႈ သဵင် ယၵ်းၸမ်ႈ သဵင်ႈ ၶႃႈၼေႃႈ။ ၵေႃႈ ၼႂ်းသွင်ၶေႃႈတၢင်းလင်သုတ်းၼႆႉၵေႃႈ မၼ်းဢွၵ်ႇသဵင်မိူၼ်ၵၼ်ၶႃႈ သဵင်ႈသဵင်ႈ ၼႆၶႃႈၼေႃႈ။ ပွင်ႇဝႃႈ ทั้งหมด ၼၼ်ႉၶႃႈၼေႃႈ။ ၽွမ်ႉသဵင်ၵၼ် သဵင်ႈသဵင်ႈ ၼႆၶႃႈ။ ဢေႃႈၶႃႈ ပေႃးမႃးတူၺ်းၶႃႈၼေႃႈ ၽွမ်ႉသဵင်ၵၼ်ၼႆႉၵေႃႈ ပွင်ႇဝႃႈ พร้อมเสียง ၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးမႃး ဢဝ်မႃးတူၺ်းၼႂ်းလိၵ်ႈထႆးၼႆႉ ပိူၼ်ႈၵေႃႈ ၵမ်းဝႃႈ พร้อมเสียง ၼႆႉ မၼ်းၵေႃႈပဵၼ် ပိူၼ်ႈႁွင်ႉပဵၼ် น้ำหนึ่งใจเดียวกัน ၼႆၶႃႈၼေႃႈ။ ၽွမ်ႉသဵင်ၵေႃႈ ၸိူင်ႉၼင်ႇဝႃႈ ႁၼ်ၸွမ်းၵၼ်ၼႂ်းသဵင်ၼၼ်ႉၶႃႈၼေႃႈ။ သဵင်ႈသဵင်ႈ ပွင်ႇဝႃႈ ทั้งหมด ၼႆၶႃႈ။ တႃႉ တိုတ်ႉသွင် ၺႃႉၽႅတ်ႈ တူၺ် ၶႃႈၼေႃႈ။ ၸမ်ႈၼႃႈၵေႃႈပဵၼ် တူၺ်း ၼႆၶႃႈ။ ၵႃႉ ၼႃႉၽႅတ်ႈ ၵၼ်၊ ႁႃႉ ၵၢင်းၵိင်း ႁႂ် ယၵ်းၸမ်ႈ ႁႂ်ႈ၊ ႁႃႉ ဢေတၢင်ႇ ငႃႉၽႅတ်ႈ ၽဵင် ယၵ်း ၽဵင်ႇ၊ ႁႃႉ ဢေတၢင်ႇ ငႃႉၽႅတ်ႈ ၽဵင် ယၵ်း ၽဵင်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ၽဵင်ႇၽဵင်ႇ ၼႆၶႃႈ။ မိူၼ်ၵၼ်ၶႃႈၼေႃႈ သွင်တူဝ်သုတ်းထၢႆႉၼႆႉၶႃႈ။ ၵေႃႈဢၢၼ်ႇဝႃႈ တူၺ်းၵၼ်ႁႂ်ႈၽဵင်ႇၽဵင်ႇ ၼႆၶႃႈ။ ၵမ်းဝႃႈ တူၺ်းၵၼ်ၼႆႉၵေႃႈ ပွင်ႇဝႃႈ ดูแล မၼ်းၵေႃႈ ดู ၼႆၵေႃႈလႆႈၶႃႈၼေႃႈ။ ႁႂ်ႈၽဵင်ႇၽဵင်ႇၵေႃႈ ပွင်ႇဝႃႈ ให้ทั่วถึง ၵေႃႈလႆႈၶႃႈၼေႃႈ။ မၼ်းၵေႃႈ ให้เท่ากัน ၶႃႈၼေႃႈ။ ၽဵင်ႇၽဵင်ႇၵေႃႈ မၼ်းၵေႃႈဝႃႈ ႁႂ်ႈမၼ်း ทั่วถึง မၼ်းၵေႃႈ ႁႂ်ႈမၼ်း ပိူၼ်ႈဝႃႈ ႁႂ်ႈမၼ်းၽဵင်ႇပဵင်းၵၼ်ၼၼ်ႉၶႃႈၼေႃႈ။ ပေႃးႁဝ်းတူၺ်းၼႆၵေႃႈ မီးသွင်ၵေႃႉၼႆၵေႃႈ ႁႂ်ႈတူၺ်းသွင်ၵေႃႉၼႃႇ ႁႂ်ႈၽဵင်ႇပဵင်းၵၼ် ႁႂ်ႈ เท่ากัน ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ၵႃႉ ဢႃပွတ်း ငႃႉၽႅတ်ႈ ၵၢင်၊ ဝႃႉ ၼႃႉၽႅတ်ႈ ဝၼ် ၸမ်ႈၼႃႈ ဝၼ်း၊ ၸႃႉ မႃႉၽႅတ်ႈ ၸမ်၊ တႃႉ ဢေတၢင်ႇ ငႃႉၽႅတ်ႈ ယၵ်းၸမ်ႈ တဵင်ႈ၊ ယႃႉ ဝႃႉၽႅတ်ႈ ယဝ် ၸမ်ႈတႂ်ႈ ယဝ်ႉ ၼႆၶႃႈၼေႃႈ။ ဢၢၼ်ႇဝႃႈ ၵၢင်ဝၼ်းၸမ်တဵင်ႈယဝ်ႉ ၼႆၶႃႈ။ ဢေႃႈၶႃႈ ပေႃးမႃးတူၺ်းၶႃႈၼေႃႈ ၵၢင်ဝၼ်းတူဝ်ၼႆႉ ပွင်ႇဝႃႈပဵၼ် ၵၢင်ဝၼ်းၼၼ်ႉၶႃႈၼေႃႈ။ ၵူၺ်းၵႃႈ ၸမ်တဵင်ႈၼႆႉ ပွင်ႇဝႃႈ ใกล้ ၼႆၶႃႈၼေႃႈ။ ၸမ်တဵင်ႈၵေႃႈ ပွင်ႇဝႃႈ ใกล้จะเที่ยง ၸိူင်ႉၼၼ်ၶႃႈၼေႃႈ။ ใกล้จะเที่ยงแล้ว ၼႆၶႃႈၼေႃႈ။ ၵၢင်ဝၼ်းတူဝ်ၼႆႉ ပွင်ႇဝႃႈ กลางวัน ၼႆၵေႃႈလႆႈၶႃႈၼေႃႈ။ ပေႃးတေဝႃႈ ၵႂၢမ်းထႆး ပေႃးတေဝႃႈ กลางวันใกล้จะเที่ยงแล้ว ၼႆ မၼ်းၵေႃႈ ဢမ်ႇပေႃးၶႂ်ႈလီထွမ်ႇၼႂ်းလိၵ်ႈထႆးပိူၼ်ႈၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈ ၵၢင်ဝၼ်းၸမ်တဵင်ႈယဝ်ႉၼႆ ပွင်ႇဝႃႈ ပေႃးၼႂ်းလိၵ်ႈထႆးႁဝ်းတေၸႂ်ႉၵမ်းဝႃႈ ใกล้จะเที่ยงแล้ว ၼႆၵေႃႈလႆႈၶႃႈၼေႃႈ။ ၼႆၵေႃႈ မီးတီႈပွင်ႇမိူၼ်ၵၼ်ၶႃႈ။ ဢေႃႈၶႃႈ ၽိုၵ်းဢၢၼ်ႇၽွမ်ႉၵၼ်ၶႃႈၼေႃႈ။ ၵေႃႈပဵၼ် ၶႃ ၵဵင်း ၽဵင်ႇပဵင်း သဵင်ႈသဵင်ႈ ၵိၼ်ၼမ်ႉၼဵင်ႈ လဵင်ႉဢိမ်ႇ ဢဝ်ၵဵင်းမႃးတမ်းဝႆႉ ၵူၼ်းၼုမ်ႇၼႂ်းဝဵင်းႁဝ်း ၽွမ်ႉသဵင်ၵၼ်သဵင်ႈသဵင်ႈ တူၺ်းၵၼ်ႁႂ်ႈၽဵင်ႇၽဵင်ႇ ၵၢင်ဝၼ်းၸမ် တဵင်ႈယဝ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ လွၵ်းလၢႆး တွၼ်ႈတႃႇ တွၼ်ႈသွၼ် ၼႂ်းတွၼ်ႈတီႈ 45 ၼႆၶႃႈၼေႃႈ။ ၵေႃႈၽိုၵ်းဢၢၼ်ႇၸွမ်းၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇတၼ်း မၼ်းၽႂ်းၵႂႃႇ မၼ်းဝႆးၵႂႃႇၼႆၵေႃႈ ၶႅၼ်းတေႃႈ ၵိုတ်းဝီႇတီႇဢူဝ်ႇသေလႄႈ ဢၢၼ်ႇၵႂႃႇၸွမ်းၼႆၶႃႈၼေႃႈ။ ၽိုၵ်းႁဵၼ်းၸွမ်းၼႆၶႃႈ။ ဢေႃႈၶႃႈ ၵေႃႈၶွပ်ႈၸႂ်ယိၼ်းၸူမ်း တွၼ်ႈတႃႇပေႃႈပီႈၼွင်ႉၶႃႈ တီႈပၼ်ဢဵၼ်ပၼ်ႁႅင်းမႃး ယဝ်ႉၵေႃႈ ယိၼ်းၸူမ်း တွၼ်ႈတႃႇပေႃႈပီႈၼွင်ႉၶႃႈ တီႈႁၼ်ၽွၼ်းလီ တွၼ်ႈတႃႇႁဵၼ်းႁူႉလိၵ်ႈတႆးႁဝ်းၼႆၶႃႈၼေႃႈ။ ဢေႃႈၶႃႈ ၵေႃႈသင်ၸိူဝ်ႉဝႃႈ မီးၽွၼ်းလီၼႆၵေႃႈ ၵူတ်းသျႄး ၵူတ်းထုၵ်ႇၸႂ် ၵူတ်းတိတ်းတၢမ်းႁွင်ႈႁဵၼ်း ၵူတ်းတိတ်းတၢမ်းၶျွင်ႈယူႇထုပ်ႉႁဝ်းၶႃႈၶႃႈၼေႃႈ တီႈပဵၼ် Tai Version ၼေႃႈ ၼႆၶႃႈၼေႃႈ။ ၵေႃႈသင်ၸိူဝ်ႉဝႃႈ ၶႃႈႁဝ်းဢဝ်လႆႈဢဝ် ဝီႇတီႇဢူဝ်ႇမႂ်ႇမႂ်ႇလူင်းၼႆၵေႃႈ ပေႃႈပီႈၼွင်ႉၶႃႈၵေႃႈ တေလႆႈႁၼ်ၵမ်းလဵဝ်ၶႃႈၼေႃႈ။ ၸွမ်းၼင်ႇ တွၼ်ႈသွၼ်ဝီႇတီႇဢူဝ်ႇၼၼ်ႉၼႆ ၶႃႈႁဝ်းတေဢဝ်လူင်းၵေႃႈ ၼိုင်ႈဝူင်ႈၵေႃႈ သွင်တွၼ်ႈၶႃႈၼေႃႈ။ ပဵၼ်ဝၼ်းတိတ်ႉ ယဝ်ႉၵေႃႈ ဝၼ်းၽတ်းၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ သင်ၸိူဝ်ႉဝႃႈ လႆႈၽိတ်းၵႂႃႇၼႆၵေႃႈ ၶႅၼ်းတေႃႈ ပွႆႇဝၢင်းၶႂၢင်းပၼ်ၶႃႈၼေႃႈ။ ၶႃႈႁဝ်းၵေႃႈ ယွၼ်းၼွမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။